မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 21 လိူၼ်ထူၼ်ႈ 1 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၶႄႇၵူဝ်းၵၢင်ႉ ႁၢမ်ႈၵူၼ်းမိူင်းသႅၼ်ဝီ ၶၢႆၼိူဝ်ႉၶၢႆပႃ တႃႇၶၢဝ်းတၢင်း 7 ဝၼ်းၼႆႉၶႃႈ။ တီႈတၢင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ မိူဝ်ႈၵၢင်လိူၼ်ၵျၼ်ႇၼဝႃႇရီႇၼႆႉ သိုၵ်းၵူဝ်းၵၢင်ႉ MNDAA ၼႆႉၶႃႈၼေႃႈ ၸိူဝ်းတူင်ႉၼိုင် ပၼ်ၵၢၼ်ၽွင်းငမ်းယူႇ တီႈၼႂ်းၸႄႈဝဵင်းသႅၼ်ဝီ ပိုၼ်ၽၢဝ်ႇႁႂ်ႈၵူၼ်းမိူင်း ၵိုတ်းၵၢၼ်ၵႃႉၶၢႆၼိူဝ်ႉၶၢႆပႃ ႁိုင်ၶၢဝ်းတၢင်း 1 ဝူင်ႈ တႃႇ 7 ဝၼ်းၼႆႉၶႃႈ။ ႁႂ်ႈပဵၼ်ၵၢၼ်ယိူင်းၸူး ၵူၼ်းသိုၵ်းၸိူဝ်းလူႉတၢႆၵႂႃႇ ၽွင်းပၢင်ၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉၼႆသေလႄႈ ၸင်ႇဢွၵ်ႇၶေႃႈပူင် ၸီႉသင်ႇႁၢမ်ႈ ယႃႇႁႂ်ႈၵူၼ်းမိူင်း ၵိၼ်ၼိူဝ်ႉၵိၼ်ပႃ လႄႈ ႁဵတ်းၵၢၼ်ၵႃႉၶၢႆ ၸွမ်းၼႂ်းၵၢတ်ႇ တင်ႈတႄႇၼႂ်းဝၼ်းထီႉ 19 တေႃႇပေႃးထိုင်ၼႂ်းဝၼ်းထီႉ 25 လိူၼ်ထူၼ်ႈ 1 2026 ၼႆႉၼႆၶႃႈဢေႃႈ။ ၼၢင်းယိင်း ဢႃႇယု 30 ပီပၢႆၼႆႉၼေႃႈ ၵူၼ်းမိူင်းၵေႃႉယူႇဝႆႉၼႂ်းၸႄႈဝဵင်းသႅၼ်ဝီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ထုင်းဢီႈသင်ၶဝ်ၵေႃႈ ဢမ်ႇႁူႉယဝ်ႉၶႃႈ၊ ဢမ်ႇပၼ်ၶၢႆၼိူဝ်ႉၶၢႆပႃ တႃႇၶၢဝ်းတၢင်း 7 ဝၼ်းၶႃႈဝႃႈ။ ၵူၼ်းမိူင်းၼႆႉၵေႃႈ လူဝ်ႇၵိၼ်လူဝ်ႇယႅမ်ႉယူႇၵူႈဝၼ်းၶႃႈလူး။ ၵမ်ႈၽွင်ႈၵေႃႈ ဢွၼ်ၵၼ်ၵႂႃႇႁႃသိုဝ်ႉၸွမ်းႁိူၼ်းဢဝ်ၶႃႈဢေႃႈ။ ၶဝ်ဢမ်ႇပၼ်ၶၢႆ ဢမ်ႇပၼ်ၵိၼ်ၵေႃႈ ပိူၼ်ႈဢွၼ်ၵၼ်ၵႂႃႇလၵ်ႉသိုဝ်ႉၵၼ်ၸွမ်းႁိူၼ်းသေလႄႈ ႁဵတ်းၵိၼ်ယူႇၶႃႈ။ ပေႃးလၵ်ႉၵိၼ်လၵ်ႉသိုဝ်ႉၶၢႆၵၼ် တေၺႃးတၢမ်ႇ တေဢဝ်လိူင်ႈၼႆတႄႉ ဢမ်ႇယိၼ်းၼင်ႇၵဝ်ႇ ဝႃႈၼႆၶႃႈ။ ၸွမ်းၼင်ႇ ၾိင်ႈၵိူဝ်းယမ်ၽီ ၸၢဝ်းၶိူဝ်းၶႄႇၵူဝ်းၵၢင်ႉၶဝ်တႄႉၵေႃႈ ယၢမ်ႈမီးၾိင်ႈႁဵတ်းၵၢၼ်လူႇတၢၼ်းပၼ် ၵူၼ်းၸိူဝ်းလူႉတၢႆၵႂႃႇၼၼ်ႉ လူၺ်ႈဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ ဢမ်ႇၶႃႈတူဝ်ၸႂ်သတ်းတၢႆ ၸိူဝ်းၼႆႉတႄႉၵေႃႈ ယၢမ်ႈမီးမႃးယူႇၼႆ ၵူၼ်းမိူင်းၸၢဝ်းၶႄႇၵူဝ်းၵၢင်ႉ ၵေႃႉယူႇၼႂ်းဝဵင်းသႅၼ်ဝီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ဢၼ်သိုၵ်းၵူဝ်းၵၢင်ႉၶဝ်ႁၢမ်ႈ ဢမ်ႇပၼ်သိုဝ်ႉၶၢႆၼိူဝ်ႉၶၢႆပႃ ၵူႈသႅၼ်းသႅၼ်း ၸွမ်းၼႂ်းၵၢတ်ႇၼႆႉ ယိူင်းၸူးတႃႇတေလူႇပၼ် ၵူၼ်းၸိူဝ်းလူႉတၢႆၵႂႃႇ ၽွင်းပၢင်တိုၵ်းၼၼ်ႉတင်းသဵင်ႈၼႆၶႃႈဝႃႈ။ ၼႂ်းၾိင်ႈၶႄႇၵူဝ်းၵၢင်ႉ ဢၼ်ၵိူဝ်းယမ်ၶဵင်ႇၽီၼၼ်ႉတႄႉၵေႃႈ မီးၾိင်ႈၸိူင်ႉၼႆဝႆႉယူႇၶႃႈဢေႃႈ ဝႃႈၼႆ။ ၸႄႈဝဵင်းသႅၼ်ဝီၼႆႉ ပဵၼ်ဝဵင်းၸဝ်ႈၾႃႉ ဢၼ်ၸိုဝ်ႈသဵင်လိုဝ်းလင်ၶိုၵ်ႉပိုၼ်း မိူင်းတႆးဝဵင်းၼိုင်ႈသေလႄႈ မီးၸၢဝ်းၶိူဝ်းလၢႆၽႃႇသႃႇ ယူႇသဝ်းႁူမ်ႈၵၼ်ဝႆႉသေတႃႉ သုၼ်ႇယႂ်ႇတႄႉၵေႃႈ ၽူႈပိူင်ၽွင်းငမ်းဝဵင်းၶဝ် ၵူႈပၢၼ်ပၢၼ် ၸႂ်ႉလၢႆးတၢင်းၽႃႇသႃႇၵိူဝ်းယမ် ပုတ်ႉထၽႃႇသႃႇသေလႄႈ ပၼ်ၵၢၼ်ၽွင်းငမ်းမႃးၼႆၶႃႈ။ ဝၢႆးလင်ပၢင်ၽႅၼ်ၵၢၼ်ယၢၼ်သိုၵ်း 1027 မႃးလႄႈ ၸႄႈဝဵင်းသႅၼ်ဝီ တူၵ်းယူႇတႂ်ႈၵၢၼ်ၽွင်းငမ်းသိုၵ်းၵူဝ်းၵၢင်ႉ MNDAA ႁၢၼ်ႉတေႃႇထိုင်ယၢမ်းလဵဝ် ႁိုင်ၶၢဝ်းတၢင်း 2 ပီပၢႆၼႆၶႃႈ။ တႃႇသိုၵ်းမၢၼ်ႈတေၵုမ်းၵမ်ဢဝ်လႆႈၶိုၼ်း ၸႄႈဝဵင်းသႅၼ်ဝီတင်းသဵင်ႈၼၼ်ႉ မိူင်းၶႄႇယူႇၵၢင် ၸွႆႈႁႂ်ႈတင်းသွင်ၽၢႆႇ ဢုပ်ႇဢူဝ်းငုပ်ႉငီႉ ၵႄႈလိတ်ႈပၼ်ႁႃယူႇ လၢႆပွၵ်ႈလၢႆၵမ်းသေတႃႉ ဢမ်ႇဢွင်ႇမၢၼ်မႃးသေၵမ်းၼႆၶႃႈ။ ဝဵင်းသႅၼ်ဝီၼႆႉ ပဵၼ်မႃးပိုၼ်ႉတီႈလမ်ႇလွင်ႈ ၵၢၼ်ၵႃႉၶၢႆ မိူင်းၶႄႇမိူင်းမၢၼ်ႈၵူၺ်းဢမ်ႇၵႃး ပဵၼ်သဵၼ်ႈတၢင်းလႄႈ ၵိင်ႇၽႄ ဢၼ်တိတ်းတေႃႇၵၼ်တင်း လႅၼ်လိၼ်ၶျိၼ်းသူၺ်ႇႁေႃႇ လႄႈ လၢၼ်ႇၵႃႉၶၢႆ လႅၼ်လိၼ်တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၵေႃႈပႃးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းၽၢႆႇသိုၵ်းၵူဝ်းၵၢင်ႉ ႁၢမ်ႈၵူၼ်းမိူင်းသႅၼ်ဝီ ၶၢႆၼိူဝ်ႉၶၢႆပႃ တႃႇၶၢဝ်းတၢင်း 7 ဝၼ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼႆၶႃႈၼေႃႈ ၵဵပ်းၶွၼ်ႇၵူၼ်းမိူင်း တီႈၼႂ်းၸႄႈဝဵင်းပၢင်လွင်း ၼိုင်ႈႁိူၼ်း ႁူဝ် 10 သႅၼ်ပျႃးၼႆၶႃႈ။ ပျီႇတူႉၸိတ်ႉပဢူဝ်း PNO ၼႆၶႃႈၼေႃႈ ၵဵပ်းၶွၼ်ႇတီႈၵူၼ်းမိူင်း ၼႂ်းၸႄႈဝဵင်းပၢင်လွင်း 1 ပီၼႆႉ ဢၢၼ်ႇႁူဝ် 10 သႅၼ်ပျႃးမၼ်းလႄႈ ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼႆႉ တႄႇၵုမ်းၵမ်ၽၢႆႇဢွၵ်ႇဝဵင်းပၢင်လွင်း မိူဝ်ႈႁၢင်ပီ 2024 ၼၼ်ႉမႃး ၼႄၶေႃႈဢၢင်ႈလၢႆလၢႆလွင်ႈသေလႄႈ ၵဵပ်းၶွၼ်ႇတီႈၵူၼ်းမိူင်းၼႂ်းပိုၼ်ႉတီႈ ႁိုင်ၶၢဝ်းတၢင်း 1 ပီပၢႆယဝ်ႉၼႆၶႃႈ။ ၵူၼ်းၸၢႆးၵေႃႉယူႇၼႂ်းၸႄႈဝဵင်းပၢင်လွင်း လၢတ်ႈဝႆႉတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဝၢၼ်ႈဢၼ်မီးၽၢႆႇၸၢၼ်းဝဵင်းပၢင်လွင်း ဝၢၼ်ႈပျီႇတူႉၸိတ်ႉပဢူဝ်းၶဝ် ၵုမ်းၵမ်ဝႆႉၸိူဝ်းၼၼ်ႉ လႆႈသႂ်ႇပၼ်ၶွၼ်ႇၵူႈဝၢၼ်ႈဝၢၼ်ႈယဝ်ႉၶႃႈ။ ဢမ်ႇဝႃႈဝၢၼ်ႈတႆး ဝၢၼ်ႈပဢူဝ်း ၵဵပ်းၶွၼ်ႇဝၢၼ်ႈ ၶွၼ်ႇၶဝ်ႈ ၵဵပ်းၼမ်ၼႃႇၶႃႈ။ တီႈဢေႇသုတ်းမၼ်း 50,000 ပျႃးၼႆႉ တိုၼ်းလႆႈပၼ် မၢင်ႁိူၼ်း 1 လိူၼ်ၼႆႉ လႆႈပၼ် 100,000 200,000 ၶွၼ်ႇဢၼ်ၶဝ်ၵဵပ်းၸိူဝ်းၼႆႉ 1 ပီၼႆႉ ဢၢၼ်ႇႁူဝ် 10 သႅၼ်မၼ်းၼႆၶႃႈ။ ဝၢၼ်ႈဢၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း ၵဵပ်းၶွၼ်ႇၼႆႉၼႆၶႃႈၼေႃႈ ပဵၼ်တင်းဝၢၼ်ႈသွင်ပျွင်း လူင်ပႅၼ်ႈ ၵေႃမႆႉသၢင်း ၼမ်ႉၼဵင်ႈ ၸိူဝ်းၼႆႉ။ ၵူၼ်းဝၢၼ်ႈၸိူဝ်းယူႇသဝ်းဝႆႉၼႂ်းပိုၼ်ႉတီႈၼၼ်ႉ ပဵၼ်ၵူၼ်းငိူင်ႉပၢႆႈၽေးပၢင်တိုၵ်းသေ ၵႂႃႇယူႇတၢင်ႇဝၢၼ်ႈတၢင်ႇဝဵင်းယဝ်ႉ ပွၵ်ႈမႃးယူႇႁိူၼ်းၵမ်ႈၼမ်လႄႈ ယၢပ်ႇၽိုတ်ႇၵိၼ်းၸႂ် ႁင်းၽႂ်ႁင်းမၼ်းၼႆၶႃႈ။ ၵူၼ်းၸၢႆးၵေႃႉယူႇဝဵင်းပၢင်လွင်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ထႅင်ႈဝႃႈ ၵူၼ်းဝၢၼ်ႈမၢင်ၸိူဝ်းၼႆႉ ပဵၼ်ၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်း ၶွၼ်ႇၶဝ်ယွၼ်းၼမ်ၼႃႇၶႃႈ။ ပေႃးယွၼ်းဢမ်ႇပၼ်လႆႈၵေႃႈ လႆႈၶၢႆသူၼ်ၶၢႆၼႃးယဝ်ႉ ဢဝ်ငိုၼ်းၵႂႃႇပၼ်ၶွၼ်ႇၶဝ်ၵေႃႈမီးၶႃႈ။ ၵူၼ်းမိူင်းႁဝ်းၶႃႈၼႆႉ လီဢီးလူၼႃႇၶႃႈ ႁႃၵိၼ်လဵင်ႉတွင်ႉ ပေႃးယၢပ်ႇယူႇယဝ်ႉ။ ပေႃးပဵၼ်ၵႃးၶႅမ်ႉၼႆ ၶဝ်ယွၼ်းၶွၼ်ႇၵႃး 200,000 ၶႃႈ။ ပေႃးပဵၼ်ၵႃးဢွၼ်ႇၼႆ ၶဝ်ယွၼ်း 50,000 ၶႃႈ။ ၼႆႉလႆႈဝႃႈပဵၼ်ၶၼ်ဢၼ်ဢေႇလိူဝ်ပိူၼ်ႈသုတ်းယဝ်ႉ ဝႃႈၼႆၶႃႈ။ ၶွၼ်ႇဢၼ်ပျီႇတူႉၸိတ်ႉပဢူဝ်း PNO ၵဵပ်းတီႈၵူၼ်းမိူင်း တီႈၼႂ်းၸႄႈဝဵင်းပၢင်လွင်း ၵူႈလိူၼ်ၼႆႉ ပဵၼ်ၶွၼ်ႇၵႃး ၶွၼ်ႇႁၢပ်ႇၵၢၼ်သိုၵ်း ၵႃႈမၢၵ်ႇၵွင်ႈ ၵႃႈတၢင်းၵိၼ်တၢင်းယႅမ်ႉ ၸိူဝ်းၼႆႉ လိူဝ်သေၵဵပ်းၶွၼ်ႇၼမ်ယဝ်ႉ ၵဵပ်းပႃးၵူၼ်းၼုမ်ႇၼႂ်းဝၢၼ်ႈ သူင်ႇၵႂႃႇၼႃႈသိုၵ်းၵမ်းသိုဝ်ႈ ႁဵတ်းႁႂ်ႈၵူၼ်းၼုမ်ႇၸၢႆး ပၢႆႈဢွၵ်ႇၼႂ်းဢိူင်ႇၼႂ်းဝၢၼ်ႈတင်းၼမ်ၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈပႃးဝႆႉၼင်ႇၼႆ။ တႄႇမိူဝ်ႈႁူဝ်လိူၼ်ထူၼ်ႈၼိုင်ႈမႃး ၵၢင်ႉၵႄႇၼႂ်းဢိူင်ႇဝၢၼ်ႈၽြႃးၽိူၵ်ႇ ဝဵင်းပၢင်လွင်းၵေႃႈ ၺႃးသိုၵ်းမၢၼ်ႈလွၵ်ႇငိုတ်ႈလႄႈ လႆႈႁႃၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း တႃႇၸုပ်ႈ 21 ပၼ်ၵူၺ်းဢမ်ႇၵႃး ႁႂ်ႈၵဵပ်းပၼ်ငိုၼ်းတီႈၵူၼ်းမိူင်း ၼိုင်ႈႁိူၼ်းလႂ် 10,000 ပျႃးၼႆၶႃႈ။ ၵူၼ်းၸၢႆးဢႃႇယု 30 ပီ ၵေႃႉယူႇဝဵင်းပၢင်လွင်း လၢတ်ႈဝႆႉတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ပီၼႆႉ ၶၼ်ၶူဝ်းၵုၼ်ႇၵေႃႈ ၵႃႈၵူႈမဵဝ်းၶႃႈ။ မၢၵ်ႇၶိူဝ်သူမ်ႈ ၽၵ်းမီႇႁေႃ ဢၼ်ၵူၼ်းဝၢၼ်ႈၶဝ်ၽုၵ်ႇသမ်ႉ ဢမ်ႇလႆႈၶၼ်မၼ်းၶႅမ်ႉ။ ၶၢဝ်းၼႆႉပဵၼ်ၶိင်ႇႁႅင်ႈလႄႈ ႁဵတ်းၵၢၼ်ၵေႃႈ မီးၵူၼ်းႁွင်ႉၶႃႈ ႁႃၵိၼ်လဵင်ႉတွင်ႉယၢပ်ႇၼႃႇ။ တၢင်းၽၢႆႇသိုၵ်းပဢူဝ်း သိုၵ်းမၢၼ်ႈသမ်ႉ ၵဵပ်းၶွၼ်ႇၵူႈလိူၼ် ၸိူင်ႉၼႆၶႃႈ။ ပေႃးဢမ်ႇသႂ်ႇ တေမႃးတီႉၺွပ်းထိုင်တီႈႁိူၼ်း ဝႃႈၼႆၶႃႈ။ မိူဝ်ႈၽွင်းႁၢင်ပီ 2024 ၼၼ်ႉ သိုၵ်းမၢၼ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်သေလႄႈ ယၢမ်ႈယိုဝ်းၵၼ်တင်းတပ်ႉသိုၵ်းၽွမ်ႉႁူမ်ႈယၢင်းလႅင် ႁိမ်းႁွမ်းဝၢၼ်ႈၼွၵ်ႇဝူဝ်း လွႆၵဵင်ႇ ဝၢၼ်ႈၼမ်ႉၽႃမူ ဝၢၼ်ႈၽၢႆၶုၼ် ဝၢၼ်ႈၶျွင်းပျွင်း ၸိူဝ်းၼႆႉ။ ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼႆႉ တေမီးႁူဝ်ၵူၼ်းယူႇမွၵ်ႈ 2,000 ၵေႃႉပၢႆ လႆႈငိူင်ႉပၢႆႈၽေးၼႆၶႃႈ။ ဝၢႆးပၢင်တိုၵ်းယဵၼ်ၵႂႃႇယဝ်ႉ ပျီႇတူႉၸိတ်ႉပဢူဝ်း တဵၵ်းၸႂ်ႉႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းယူႇႁိူၼ်းၶိုၼ်းသေလႄႈ ၵဵပ်းၶွၼ်ႇတီႈၵူၼ်းဝၢၼ်ႈ ယူႇဢမ်ႇထၢတ်ႇဝႆႉလႄႈ ၵူၼ်းမိူင်းၼႂ်းပိုၼ်ႉတီႈ ယူႇယၢပ်ႇၵိၼ်းၸႂ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ ငဝ်းလၢႆးလွင်ႈတူင်ႉၼိုင် တၢင်းၽၢႆႇသိုၵ်းပဢူဝ်း PNO ၼႆၶႃႈ ၵဵပ်းၶွၼ်ႇၵူၼ်းမိူင်း ၸႄႈဝဵင်းပၢင်လွင်း ၼိုင်ႈႁိူၼ်းႁူဝ် 10 သႅၼ်ပျႃးမၼ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆၶႃႈ ၼမ်းပိုတ်ႇၶူဝ်မႂ်ႇ တီႈတႃႈသၢင်း မိူင်းတူၼ် မိူင်းပၼ်ႇၼႆၶႃႈ။ ၼႂ်းဝၼ်းထီႉ 20 လိူၼ်ထူၼ်ႈၼိုင်ႈ 2026 ၶၢဝ်းယၢမ်း 11 မူင်းၶိုင်ႈၼႆႉၼႆၶႃႈၼေႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ မႃးၼမ်းပိုတ်ႇၶူဝ်မႂ်ႇ တီႈတႃႈသၢင်း ဢၼ်ၵႆၸုမ်းမိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝႃးၼႆႉ မီးၶႃႈႁၢပ်ႇၵၢၼ်ၶုၼ်လႄႈ ၵူၼ်းမိူင်းၼႂ်းမိူင်းတူၼ် မိူင်းသၢတ်ႇလႄႈ မိူင်းပၼ်ႇ မိူင်းၼၢႆး လၢင်းၶိူဝ်းၸိူဝ်းၼႆႉ မႃးၶဝ်ႈႁူမ်ႈၸွမ်း ၼပ်ႉႁူဝ်ပၢၵ်ႇ ယဝ်ႉၵေႃႈ မီးၸၢဝ်းၶိူဝ်းၼႂ်းပိုၼ်ႉတီႈ မႃးၶဝ်ႈႁူမ်ႈ မိူၼ်ၼင်ႇ လႃးႁူႇ လီႇသေႃး တႆး မၢၼ်ႈ ၸိူဝ်းၼႆႉၼႆၶႃႈဢေႃႈ။ တႃႇပဵၼ်မႃးၶူဝ်မႂ်ႇၼႆႉၼႆၶႃႈၼေႃႈ မိူဝ်ႈ 6 ပီပူၼ်ႉမႃး ၼႂ်းဝၼ်းထီႉ 6 လိူၼ်ထူၼ်ႈသွင် 2019 ၼၼ်ႉ ယူႇတီႈ တေႃႇဢွင်ႇသၢၼ်းသူႉၵျီႇ ၽူႈၵိူဝ်းၵုမ်ၸိုင်ႈမိူင်း ႁွတ်ႈထိုင်တႃႈသၢင်းသေလႄႈ တွၵ်ႇလၵ်းပိုတ်ႇၶူဝ်ၵၢၼ် တႃႇႁဵတ်းထႅင်ႈၶူဝ်လင်မႂ်ႇ ၽၢႆႇတႂ်ႈၶူဝ်ၵဝ်ႇယၢမ်းလဵဝ်ၼႆၶႃႈ။ ၵူၺ်းၵႃႈ ၽွင်းမၼ်းၼၢင်းတိုၵ်ႉတူၵ်းၶွၵ်ႈၵၢၼ်မိူင်းယူႇၼႆႉၵူၺ်း သိုၵ်းမၢၼ်ႈမႃးၼမ်းပိုတ်ႇၶူဝ်မႂ်ႇယဝ်ႉၼႆ ၽူႈၶဝ်ႈႁူမ်ႈပၢင်ပိုတ်ႇၶူဝ်ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶူဝ်ၼႆႉပဵၼ်ၶူဝ်ၵႆႇၸူး ၵပ်းသိုပ်ႇပၼ်သဵၼ်ႈတၢင်းသၢႆတၢင်း မိူင်းတႆးပွတ်းဢွၵ်ႇပွတ်းၸၢၼ်း မိူၼ်ၼင်ႇ မိူင်းသၢတ်ႇ မိူင်းတူၼ်လႄႈ မိူင်းပၼ်ႇ မိူင်းၼၢႆး လၢင်းၶိူဝ်း ၼမ်ႉၸၢင် ၸိူဝ်းၼႆႉၼႆၶႃႈ။ ၶူဝ်တႃႈသၢင်းလင်ၵဝ်ႇၼႆႉၼႆၶႃႈၼေႃႈ ႁပ်ႉလႆႈၼမ်ႉၼၵ်း 16 တၼ်ႇ သေႃႇၽင်ၸိူၵ်ႈ ၽင်တၢင်းဢွၵ်ႇၶူင်းသမ်ႉ ၵူၼ်ႇပင်းၵမ်းၼိုင်ႈ။ မိူဝ်ႈႁၢင်ပီ 2017 ၽွင်းၼၼ်ႉ ၵၢၼ်ၸႂ်ႉၶူဝ်လႆႈၵိုတ်းၵႂႃႇ 2-3 ဝၼ်း ၶူဝ်ၵဝ်ႇၵေႃႈဢမ်ႇပေႃးၶႂ်ႈလီ။ လူင်ပွင်ၸိုင်ႈသမ်ႉ မီးၽႅၼ်ၵၢၼ်တႃႇၶွၵ်ႈပဵၼ်သဵၼ်ႈတၢင်းလူင်ဢေးသျႃးလႄႈ ၸင်ႇတေႁဵတ်းထႅင်ႈၶူဝ်မႂ်ႇၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မၼ်းမီးလွင်ႈၶွင်ႉၶမ်လၢႆလၢႆလွင်ႈလႄႈ ယူႇတီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈဝႆႉ ၼႂ်းပီ 2019 ၼၼ်ႉ ၸင်ႇလႆႈတႄႇၶူင်းသၢင်ႈၶူဝ်မႂ်ႇမႃး။ မိူဝ်ႈလဵဝ်ၼႆႉ တၢင်းယၢဝ်းၶူဝ်ၼႆႉ တေမီးယူႇ 876 ထတ်းသေလႄႈ တၢင်ႇၼၵ်းလႆႈထိုင် 60 တၼ်ႇ လႆႈႁူႉၸွမ်းၼင်ႇၼႆၼႆၶႃႈ။ ၶူဝ်တႃႈသၢင်းၼႆႉ မိူဝ်ႈဢွၼ်တၢင်း မီးၸိုဝ်ႈဝႃႈ ၶူဝ်တႃႈၸၢင်ႉ ဢိင်ၼိူဝ်တႆးသုင်မိုတ်ႈ လၢတ်ႈၵႂၢမ်းပိူၼ်ႈလႄႈ ဢဝ်သဵင်ယိၼ်းၵႂႃႇပဵၼ်တႃႈသၢင်းၼႆၶႃႈၼေႃႈ။ ၵူၼ်းဢႃႇယု 80 ပီ ၶဝ်ၸဝ်ႈၵမ်ႈၽွင်ႈ ယင်းတိုၵ်ႉႁွင်ႉဝႃႈ ၶူဝ်တႃႈၸၢင်ႉယူႇ။ ၽၢႆႇတၢင်းဢွၵ်ႇၶူင်း ပဵၼ်တပ်ႉၵွင် တႂ်ႈတိူင်းသိုၵ်းသၢမ်ၸဵင်ႇ ၵဵင်းတုင် ၵုမ်းၵမ် ဢဝ်ႁူမ်ႇလူမ်ႈဝႆႉသေလႄႈ ၽၢႆႇတူၵ်းၶူင်းသမ်ႉ မီးတပ်ႉသိုၵ်း တႂ်ႈ စကခ 17 မိူင်းပၼ်ႇ တႂ်ႈတိူင်းသိုၵ်း ယလခ ၶူဝ်လမ် ဢဝ်ႁူမ်ႇလူမ်ႈၼႆၶႃႈ။ ပိုၼ်ႉတီႈတႃႈသၢင်းၼႆႉ ပဵၼ်ၼႃႈတီႈဢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၶဝ်တူင်ႉၼိုင်ယူႇသေတႃႉ ပၢင်ပိုတ်ႇၶူဝ်မႂ်ႇတႃႈသၢင်းၼႆႉ ဢမ်ႇမီးတူဝ်တႅၼ်းၶဝ်ႈႁူမ်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ ၵေႃႈပဵၼ်ၶၢဝ်ႇငၢဝ်းလီဢၼ်ၼိုင်ႈၼႆၶႃႈ ဢၼ်တွၼ်ႈတႃႇၵူၼ်းၵႃႉၵူၼ်းၶၢႆၶဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။